မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ ၶႃႈတေမႃးလၢတ်ႈၼႄၵေႃႈ ၶေႃႈၼႆႉၶႃႈၼေႃႈ။ လၢႆးဢဝ်ၶေႃႈၵႂၢမ်းၼၼ်ႉၵေႃႈ တူဝ်လိၵ်ႈၼၼ်ႉၼႆၶႃႈၼေႃႈ ပိူၼ်ႈတႅမ်ႈဝႆႉၸွမ်းၵႂၢမ်းၼၼ်ႉ ဢဝ်မႃးသႂ်ႇတီႈၶႅပ်းႁၢင်ႈႁဝ်းၼႆၶႃႈ။ လၢႆးႁဵတ်းမၼ်းမီးၸိူင်ႉႁိုဝ်ၼႆ ႁဝ်းၶႃႈၶဝ်တူၺ်းၸွမ်းၵၼ်ၼႆၶႃႈၼေႃႈ။ လၢႆးႁဵတ်းငၢႆႈငၢႆႈၵူၺ်းၶႃႈ။ ၵူၺ်းၵႃႈ ဢွၼ်တၢင်းႁဝ်းၶႃႈတေႁဵတ်းၼႆ ႁႂ်ႈဢူၺ်းၵေႃႉၶဝ်မီးဝႆႉဢႅပ်ႉဢၼ်ၼႆႉၶႃႈၼေႃႈ။ ဢေႃႈၶႃႈ ပေႃးၶဝ်ႈမႃးယဝ်ႉ တေပဵၼ်ၼႃႈၸိူင်ႉၼႆၶႃႈ။ ပေႃးယဝ်ႉၵေႃႈ ၼဵၵ်းၵႂႃႇတီႈၼႆႈၶႃႈၼေႃႈ။ ပေႃးၼဵၵ်းၶဝ်ႈမႃးတီႈဢပွင်းၼႆႉၶႃႈ ၶိုဝ်းႁဝ်းမႃးလိူၵ်ႈပၼ်ၶႅပ်းႁၢင်ႈၼႆၶႃႈၼေႃႈ။ ဢၼ်ၼႆႉပဵၼ်ဝီႇတီႇဢူဝ်ႇ ဢၼ်ၼႆႉပဵၼ်ၶႅပ်းႁၢင်ႈၼႆၶႃႈၼေႃႈ။ သင်ၸိူဝ်ႉဝႃႈ မၼ်းမႃးပဵၼ်ၼႃႈဝီႇတီႇဢူဝ်ႇ ႁဝ်းၵေႃႈမႃးၼဵၵ်းၶၢႆႉပၼ် ႁႂ်ႈပဵၼ်ၶႅပ်းႁၢင်ႈၽၢႆႇၼႆႉၶႃႈ။ ပေႃးယဝ်ႉၵေႃႈ လိူၵ်ႈၶႅပ်းႁၢင်ႈမႃးၼိုင်ႈဢၼ်ၼႆၶႃႈၼေႃႈ။ ၶႂ်ႈသႂ်ႇလၢႆဢၼ်ၵေႃႈ ဢမ်ႇပဵၼ်သင်ၶႃႈၼေႃႈ။ ၵူၺ်းၵႃႈဝႃႈ ၶႃႈတေလိူၵ်ႈမႃးဢၼ်ၼိုင်ႈၵေႃႈယဝ်ႉၼႆၶႃႈ။ ၼႆၶႃႈၼေႃႈ။ ပေႃးၶႃႈလိူၵ်ႈမႃးယဝ်ႉၼႆ ႁဝ်းၶႃႈမႃးတူၺ်းတီႈဢၼ်ဝႃႈ ၽၢပ်ႈသွၼ်ႉၼႆၶႃႈၼေႃႈ။ တၢင်းတႂ်ႈၼႆႉၶႃႈ။ ပေႃးယဝ်ႉၵေႃႈ ၼဵၵ်းပၼ်ဢပွင်းၼႆၶႃႈ။ ယဝ်ႉၵေႃႈ ၶိုၼ်းမႃးၶၢႆႉပဵၼ်ဝီႇတီႇဢူဝ်ႇၼႆၶႃႈၼေႃႈ။ ဝီႇတီႇဢူဝ်ႇၼႆႉ တေပဵၼ်ဝီႇတီႇဢူဝ်ႇၸိူင်ႉၼႆၼႆၶႃႈၼေႃႈ။ ၶႃႈတေၼႄ ပိူၼ်ႈဝႃႈ ပေႃးၶႂ်ႈၾႆးၶိုၼ်ႈၼႂ်းသူၼ်းၼႆဝႃႇ ပေႃးၶႂ်ႈၵူၼ်းၸိူင်ႉသူႁဝ်းလူး။ တေပဵၼ်ဝီႇတီႇဢူဝ်ႇၸိူင်ႉၼႆၼႆၶႃႈၼေႃႈ။ ပုၵ်ႈလႂ်ၵေႃႈယဝ်ႉၼႆၶႃႈၼေႃႈ။ ဢၼ်ဢူၺ်းၵေႃႉၶဝ်ၵျိူၵ်ႈၼႆၶႃႈၼေႃႈ။ လိူၵ်ႈမႃးၼိုင်ႈပုၵ်ႈၼႆၶႃႈ။ ဢၼ်ပဵၼ်ၶေႃႈၵႂၢမ်းၼႆႉ ပိုၼ်ႉတၢင်းလင်မၼ်းပဵၼ်သီလမ် ၼၼ်ႉၵေႃႈပဵၼ်သီၶဵဝ်ၼႆၶႃႈ။ ပေႃးယဝ်ႉၵေႃႈ ၼဵၵ်းဝႃႈ ၽိူမ်ႉၼႆၶႃႈၼေႃႈ။ ပေႃးလႆႈဝီႇတီႇဢူဝ်ႇမႃးယဝ်ႉ တေပဵၼ်ၼႃႈတႃၸိူင်ႉၼႆၼႆၶႃႈၼေႃႈ။ သင်ၸိူဝ်ႉဝႃႈ မၼ်းဢမ်ႇသိုဝ်ႈတင်းၶႅပ်းႁၢင်ႈႁဝ်းၼႆၼႆၶႃႈၼေႃႈ။ ႁဝ်းၶႃႈမႃးၼဵၵ်းဝႆႉ ႁႂ်ႈမၼ်း ၼဵၵ်းဝႆႉႁိုင်ၶႃႈၼေႃႈ။ ၸိမ်းဝႆႉႁိုင် ယဝ်ႉၵေႃႈ ၶိုၼ်းဢီးမႃးႁႂ်ႈၼႆၶႃႈၼေႃႈ။ ၼႆၶႃႈ။ ပေႃးယဝ်ႉၵေႃႈ ႁဝ်းၶႃႈမႃးၼဵၵ်းပၼ်တီႈဝီႇတီႇဢူဝ်ႇ ဢၼ်ႁဝ်းဢဝ်မႃးသႂ်ႇၼႆၶႃႈ။ ပေႃးယဝ်ႉၵေႃႈ ႁႃဢၼ်ပဵၼ်ၼႆၶႃႈၼေႃႈ ၶႅပ်းႁၢင်ႈသွင်ဢၼ် မိူၼ်ၼင်ႇ သွင်ဢၼ်ၼႆႉ ၵွင်ႉၵၼ်ဝႆႉၼႆၶႃႈၼေႃႈ။ ပေႃးယဝ်ႉၵေႃႈ ႁဝ်းမႃးႁႃ ႁဝ်းမႃးတီႈ ၼမ်ႇပၢတ်ႉ 5 ၼႆႉၼႆၶႃႈ။ မႃးၼမ်ႇပၢတ်ႉ 5 ယဝ်ႉၵေႃႈ ဢၼ်ၼႆႉ တဵမ်တီႈဢၼ်ႁဝ်းပပ်ႉၼႆၶႃႈၼေႃႈ။ ၶႂ်ႈႁႂ်ႈမၼ်းႁၼ်လီၶိုၼ်ႈ ႁၼ်ၸႅင်ႈၶိုၼ်ႈၼၼ်ႉၵေႃႈ ၶႂ်ႈႁႂ်ႈမၼ်းပေႃးႁၼ်လီၼႆၵေႃႈ ယူႇတီႈဢူၺ်းၵေႃႉၶဝ် ၶႂ်ႈႁဵတ်းၼႆၶႃႈၼေႃႈ။ ၼႆၶႃႈ ၶႃႈတေဢဝ်တဵမ်ပိၵ်ႉၼႆၶႃႈၼေႃႈ။ ပေႃးယဝ်ႉၵေႃႈ ဢူၺ်းၵေႃႉၶဝ် ၼဵၵ်းဢၼ်ပဵၼ်ၼႆၶႃႈ။ ၼဵၵ်းဢွၵ်ႇဢၼ်ၼႆႉၶႃႈၼေႃႈ။ ၼဵၵ်းဢၼ်ၼႆႉၶႃႈ။ ပေႃးၼဵၵ်းဢွၵ်ႇမႃးယဝ်ႉၼႆ ၶိုဝ်းႁဝ်းမႃးၼဵၵ်းပၼ်ၶႅပ်းႁၢင်ႈ ယဝ်ႉၵေႃႈ ၸၼ်ၶႅပ်းႁၢင်ႈမႃး။ ပိူၼ်ႈဝႃႈ ပေႃးၶႂ်ႈ ဢၼ်ပဵၼ်ဝီႇတီႇဢူဝ်ႇဢၼ်ၼႆႉၼႆၶႃႈၼေႃႈ။ မၼ်းထိုင်ၵၼ်ၼႆၵေႃႈ ၼႆၵေႃႈ ႁဝ်းၵေႃႈၶိုၼ်းမႃးၼဵၵ်းပၼ်တီႈၶႅပ်းႁၢင်ႈႁဝ်းၼႆၶႃႈ။ ၶိုၼ်းဢီးမႃးၼႆၵေႃႈလႆႈၼႆၶႃႈ။ ၼႆၶႃႈ။ ဢၼ်ၼႆႉမၼ်းတဵမ်ၼႆၵေႃႈ ႁဝ်းၶိုၼ်းမႃးႁဵတ်းထိုင်တဵမ်ႁႂ်ႈၼႆၶႃႈၼေႃႈ။ ၼႆၶႃႈ။ ပိူၼ်ႈဝႃႈ ပေႃးၶႂ်ႈၾႆးၶိုၼ်ႈၼႂ်းသူၼ်းၼႆဝႃႇ ပေႃးၶႂ်ႈၵူၼ်းၸိူင်ႉသူႁဝ်းလူး တေလႆႈႁဵတ်းၸိူင်ႉႁိုဝ် တေလႆႈႁဵတ်းဢၵျူဝ်းၼေႃႈ။ တေလႆႈမွၵ်ႈၼႆႉၼႆၶႃႈၼေႃႈ။ ဢေႃႈၶႃႈ ပေႃးယဝ်ႉၵေႃႈ လၢႆးဢွၵ်ႇမၼ်းၼႆၵေႃႈ မၼ်းၼဵၵ်းပၼ်တၢင်းၼိူဝ်ၼႆၶႃႈ။ တီႈဢၼ်ပဵၼ်ႁၢင်ႈပိုၼ်ၵၢင်ႇၸိၵ်းၶိုၼ်ႈၼႆၶႃႈၼေႃႈ။ ပေႃးယဝ်ႉၵေႃႈ ႁဵတ်းၼႆဢွၵ်ႇဝႆႉၼႆၶႃႈ။ ဢေႃႈၶႃႈ တွၼ်ႈတႃႇၶလိပ်ႉႁူဝ်ၼႆႉၵေႃႈ မီးၼင်ႇၼႆၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၶႃႈ။